မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉ FC ၽူႈပၼ်ႁႅင်းၶႃႈ သၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈလဵဝ်ၶႃႈ သၢႆမွၵ်ႇႁွမ် မႃးၵိၼ်ၶဝ်ႈဝၼ်းဝႆႉယူႇတီႈဝဵင်းသျၢင်ႇၵရီႇလႃႇၼႆၶႃႈၼေႃႈ။ ၼႂ်းတွၼ်ႈၼႆႉတႄႉၵေႃႈ ႁဝ်းၶႃႈမႃးၵိၼ် တၢင်းၵိၼ်ဢၼ်ပဵၼ်တၢင်းၵိၼ်ၶွင်ပိုၼ်ႉတီႈ တီႈၼႆႈၵမ်းလဵဝ်ၶႃႈ။ တီႈၼႆႈၼႆႉ မၼ်းၵတ်းၼႃႇၶႃႈၼႃႇ ၵူႈၵေႃႉ။ မိူဝ်ႈလဵဝ်ၼႆႉၵေႃႈ တေလႆႈဝႃႈပဵၼ် ဝၢႆးဝၼ်းယဝ်ႉၶႃႈၼေႃႈ ဝၢႆးဝၼ်းယဝ်ႉၼႆၶႃႈၼေႃႈ။ ႁဝ်းၶႃႈမႃးၵိၼ်ၶဝ်ႈဝၼ်းၼႆႉ သႂ်ႇသိူဝ်ႈၼႃႈဝႆႉပဵၼ်လၢႆဢၼ်ႁႂ်ႈၼႆၶႃႈၼေႃႈ။ ယဝ်ႉၵေႃႈ ယူႇဝႆႉတီႈၼႂ်း သႅင်ႇတၢင်းၵိၼ်ၼႆၶႃႈၼေႃႈ။ ၵေႃႈ တေႃႈတႄႉမႅၼ်ႈဢေႃႈၵူၺ်းၼႆၶႃႈၼေႃႈ မၼ်းၵတ်းႁႅင်းၼႃႇၶႃႈ။ တၢင်းၵိၼ်ဢၼ်တီႈၶႃႈမႃးၵိၼ်ၼႆႉတႄႉၵေႃႈ တေပဵၼ်ႁွတ်ႉပွတ်ႉၶႃႈ။ ပေႃးယဝ်ႉၵေႃႈ ႁဝ်းၶႃႈသင်ႇမႃးတၢင်းၵိၼ်လၢၵ်ႇလၢႆးၶႃႈၼႃႇ တေယွၼ်းၼႄပၼ်ပီႈၼွင်ႉၶႃႈဢိတ်းၼိုင်ႈ။ ဢၼ်ၼႆႉၼႆႉ ၶႃႈဢမ်ႇယၢမ်ႈၵိၼ်သေပွၵ်ႈၶႃႈၼႃႇ။ ဢၼ်မိူဝ်ႈၼႆႉၼႆႉ ႁဝ်းၶႃႈမႃးၵိၼ်ၼႆႉၶႃႈ ၵေႃႈပဵၼ်သီၶမ်းမူတ်းၶႃႈၼႃႇ။ ဢၼ်ၼႆႉပဵၼ်ၸေႃႉမၼ်းၶႃႈၼေႃႈ။ ဢၼ်ၼႆႉပဵၼ်ၸေႃႉၼမ်ႉၽၵ်းၶႃႈ။ ယဝ်ႉၵေႃႈ ဢၼ်ၼႆႉပဵၼ်ၸေႃႉၽၵ်းၶႃႈၼႆၶႃႈၼႃႇ။ သႅင်ႇႁၢၼ်ႉမၼ်း မိူဝ်ႈပိူၼ်ႈႁဵတ်းဝႆႉ ၶႅမ်ႉၶႅမ်ႉၵမ်းလဵဝ်ၶႃႈၼႆ တီႈၼႆႈၼႆႉၶႃႈၼႃႇ။ ယဝ်ႉၵေႃႈ ဢၼ်ၼႆႉပဵၼ်ဝၢၼ်ႇၸေႃႉ တႃႇတေၸေႃႉၵိၼ်ႁႂ်ႈၼႆၶႃႈ။ ၵေႃႈတေမီးၼမ်ႉ ဢၼ်ၼႆႉၼႆႉၶႃႈၼႃႇ ၵေႃႈ ဢၼ်ၼႆႉၼႆႉပဵၼ် ပိူၼ်ႈပၼ်ၾရီးၼေႃႈ။ တႄႉ သင်ႇ ဢေႃႈ ဢၼ်ၼႆႉၶႃႈၼေႃႈ တီႈၼႆႈၼႆႉ ၶဝ်တေလဵင်ႉၼႆႉပဵၼ် ၼမ်ႉၼိင်ႈၸဵမ် ၶွင်တီႈၼႆႈၶႃႈၼေႃႈ။ ပေႃးဝႃႈႁဝ်းၶႃႈသင်ႇႁွတ်ႉပွတ်ႉၼႆၵေႃႈ တေလႆႈမႃးပႃးပဵၼ်ၶျုတ်ႉပဵၼ်ၸုမ်ႇ ႁဵတ်းၼႆၶႃႈ။ ဢေႃႈ ဢၼ်ၼႆႉၵေႃႈပဵၼ်သီၶမ်းမူတ်းၶႃႈ လၢၼ်ႉၼႆႉၶႃႈၼေႃႈ။ မိူၼ်ၼမ်ႉၼိင်ႈၸဵမ်မိူင်းႁဝ်းၶႃႈ ၵေႃႈလီၵိၼ်ယူႇၶႃႈၼႃႇ ဢၼ်ၼႆႉၼႆႉ။ မၼ်းမီး ယွၼ်းၼႄပီႈၼွင်ႉၶႃႈၼႃႇ ဢိတ်းၼိုင်ႈ။ ဢၵျွင်းဝႃႈ တၢင်းၵိၼ်ဢၼ်ၼႆႉၼႆႉၶႃႈၼႃႇ ပိူၼ်ႈၵိၼ်တိုၵ်းၵၼ်တင်း ၼမ်ႉၼိင်ႈၸဵမ်မိူဝ်ႈၵႆႈၼၼ်ႉ ယဝ်ႉၵေႃႈ ၶဝ်လႆႈမႃးၸိမ်ႈတင်း ယူဝ်းၵိူတ်ႉႁေ ၵိၼ်ႁႂ်ႈၼႆၶႃႈၼေႃႈ။ ဢၼ်ၼႆႉၼႆႉ မၼ်းပဵၼ်တၢင်းၵိၼ်ပိုၼ်ႉတီႈၶွင်တီႈၼႆႈၵမ်းလဵဝ်ၶႃႈ။ မၼ်းပဵၼ်ၸိူင်ႉတူၼ်ႈမဵဝ်းၼိုင်ႈ မိူၼ်ၸိူင်ႉၶဝ်ႈၶႃႈၼႃႇ။ မိူဝ်ႈၵႆႈၶႃႈၵေႃႈ တူၺ်းၵႅပ်ႈၶႃႈ မၼ်းၸိူင်ႉၶဝ်ႈၸုင်ႇႁႂ်ႈၼႆၶႃႈၼႆႉ။ မႃးၵိၼ်ၵပ်းယူဝ်းၵိူတ်ႉႁေ ၵိၼ်ၵပ်းၼမ်ႉၼိင်ႈၸဵမ် ၸင်ႇလႆႈၵိၼ်ဢိတ်းၶႃႈၼႃႇ။ သၢႆမွၵ်ႇႁွမ် ပေႃးမႃးဢယႃႇသႃႇၵၼ်ၼႆႉ ယၢမ်ႈၵိၼ်ၼႃႇၼေႃႈ။ ဢၼ်ၼႆႉႁေ ၵိၼ်တၢင်းၵိၼ်လၢၵ်ႇလၢႆးၶႃႈၼႃႇ ၵေႃႈပဵၼ်တၢင်းၵိၼ်တီႈ ၵိူတ်ႇမႃးၼႆႉ ဢမ်ႇယၢမ်ႈၵိၼ်ႁေ ပွၵ်ႈႁဵတ်းၼႆၶႃႈ။ ပေႃးယဝ်ႉၵေႃႈ တေမၼ်းၼႄ ဢၼ်ၼႆႉၼႆႉပဵၼ် ၼိူဝ်ႉပႄႉၼႆၶႃႈ ၵေႃႈ ဝၢၼ်ယႂ်ႇၼႃႇ။ ဢၼ်တီႈမိူင်းၶႄႇၼႆႉသမ်ႉၶႃႈၼႃႇ ပေႃးမိူၼ်ၸိူင်ႉဝႃႈ ႁဝ်းၶႃႈသင်ႇၽၵ်း သင်ႇဢီႈသင်ၵေႃႈယဝ်ႉၶႃႈ ၽၵ်းၶဵဝ်ၵေႃႈယဝ်ႉ ၼိူဝ်ႉၵေႃႈယဝ်ႉၼႃႇ ဝၢၼ်ယႂ်ႇယႂ်ႇၵမ်းလဵဝ်ၶႃႈၼႃႇ။ ပေႃးဝႃႈမႃးၵိၼ်ၵေႃႉလဵဝ်ၼႆတႄႉ ဢလူဝ်း ၶႃႈၼေႃႈ ၵေႃႈတူၵ်းၸႂ် မၼ်းၶႂ်ႈသဵင်ႈလႆႈ ႁဵတ်းၸိူင်ႉၼႆၶႃႈ။ ဢၼ်ၼႆႉၼႆႉပဵၼ်ၼိူဝ်ႉပႄႉ ယဝ်ႉၵေႃႈ ၶဝ်ဢဝ်ၶူင်းၶဝ်ႈၶွင်ပႄႉၼႆႉ မႃးႁေႃႇဝႆႉ ႁဵတ်းၼႆၶႃႈဢေႃႈ။ ၵႃႈၶၼ်မၼ်းၵေႃႈ တေလႆႈဝႃႈ ၵႃႈၶၼ်ယႂ်ႇၵေႃႈ ဝႃႈလႆႈၼေႃႈၶႃႈၼႃႇ။ မၼ်းပဵၼ်တၢင်းၵိၼ်တီႈႁႃယၢပ်ႇ ယဝ်ႉၵေႃႈ ပဵၼ်တၢင်းၵိၼ်တီႈၼႂ်းပိုၼ်ႉတီႈ ႁဵတ်းၸိူင်ႉၼႆၶႃႈဢေႃႈ။ ၼႆႉပဵၼ်ၼိူဝ်ႉပႄႉၼႃႇ။ တေၸၢမ်းၵိၼ်တူၺ်းၼႃႇ သၢႆမွၵ်ႇႁွမ် ၸွင်ႇတေမၵ်းႁူဝ်ၵူၺ်း ယၢမ်ႈၵိၼ် ၵိၼ်ပွတ်းလဵၵ်ႉလဵၵ်ႉၼႃႇ ၵိၼ်တႄႉပွတ်းလဵၵ်ႉလဵၵ်ႉမၼ်းၼႃႇ။ မႄႈ ၵိၼ်တူၺ်းပွတ်းလဵၵ်ႉလဵၵ်ႉမၼ်း ဝႃႈၸွင်ႇႁဝ်းတေမၵ်း ၸွင်ႇႁဝ်းတေၵိၼ်လႆႈၼႃႇ။ 就是吃饭的那种碗。 对，就吃饭的。 哦，吃饭那种碗在哪？ ၵေႃႈလီၵိၼ်ယူႇၶႃႈၼႃႇ။ ပဵၼ်ၼိူဝ်ႉပႄႉ ၼႆႉပဵၼ်ဢဝ်ၶူင်းၶဝ်ႈၶွင်ပႄႉၼႆႉ မႃးႁေႃႇဝႆႉ။ 可以的，他从饭挑一下。 辣椒、酱油、醋、蒜、香菜。哦，酱油，对，酱油，酱油和醋那些啊。 哦，那个不要吗？ 芝麻酱那些不要吗？芝麻酱不要。 ပဵၼ်ၼိူဝ်ႉပႄႉ ဢယႃႇသႃႇ မိူၼ်ၼိူဝ်ႉဝူဝ်းလူႇလူႇၼေႃႈ၊ မိူၼ်ၼိူဝ်ႉဝူဝ်းလူႇလူႇၼႃႇ ၼႆႉၶႃႈ။ 妈妈用的。 ဢေႃႈ ႁဝ်းၶႃႈတေမႃး မိူဝ်ႈလဵဝ်ၼႆႉ ၶဝ်တေမီးပၼ်ၼမ်ႉၸိမ်ႈႁႂ်ႈၼႃႇ။ ၵေႃႈ သႂ်ႇၼမ်ႉမႆႈလူင်းၵႂႃႇဢိတ်းၼိုင်ႈ။ ၼမ်ႉမႆႈလူင်းၵႂႃႇဢိတ်းၼိုင်ႈ။ ၶၢဝ်သၢႆမွၵ်ႇၶွင် ပဵၼ်ၵူၼ်းၵိၼ်ၽဵတ်း ၵွပ်ႈၼၼ်လႄႈၶႃႈ ယွၼ်ႉဝႃႈၽိတ်ႉၶဝ်မႃး ပဵၼ်ၵူၼ်းၵိၼ်ၽဵတ်း မၵ်ႉၽဵတ်း ပေႃးတူၺ်းၼႃႈတႃတႄႉ ဢမ်ႇလႅပ်ႈၵိၼ်ၽဵတ်း ၵူၺ်းၵႃႈ မိူဝ်ႈလဵဝ်ၵေႃႈ ၶတ်းၸႂ်ယွမ်းယဝ်ႉၶႃႈၼႃႇ ပေႃးႁတ်းၵိၼ်ၽဵတ်းတႄႉတႄႉဝႃႈ။ ႁဝ်းၶႃႈၵိၼ် ႁဝ်းတေယွၼ်းၼႄ ၵႅပ်ႈၶႃႈ။ 可以不用吃火锅，不是有那个 ႁဝ်းၶႃႈၵိၼ် 你看这种的辣辣的。你好，有人吗？这里没有餐啊。 ဢၼ်ၼႆႉၶႃႈၼႃႇ ၵူႈၵေႃႉ ႁွတ်ႉပွတ်ႉ မေႃႈယႂ်ႇယႂ်ႇၶႃႈ။ 都吃火锅啊？那这旁边，要不然就得走到外头了。 ဢၼ်ႁဝ်းၶႃႈသင်ႇၼႆႉ ပဵၼ်ၼိူဝ်ႉၵႆႇ ယဝ်ႉၵေႃႈ ပဵၼ်ၵႆႇလမ် မၼ်းလႅပ်ႈတေလီတႄႉတႄႉၶႃႈၼႃႇ တွၼ်ႈတႃႇပႃးယူႇလီ ပဵၼ်ၼိူဝ်ႉၵႆႇလမ် ယဝ်ႉၵေႃႈ တေမီးၽၵ်း ၼႆႉ ဢၼ်ၼႆႉၼႆႉၶႃႈၼႃႇ ႁဝ်းထၢင်ႇဝႃႈပဵၼ်မၢၵ်ႇၽိတ်ႉ ၵူၺ်းတႄႉမၼ်းဢမ်ႇၸႂ်ႈ မၼ်းၽဵတ်း ပေႃးႁၼ်ႁၢင်ႈၼႆ လႅပ်ႈတေၽဵတ်းၼႃႇ ၵူၺ်းၵႃႈမၼ်းဢမ်ႇၽဵတ်း။ ဢၼ်ၼႆႉၶႃႈ ပဵၼ်ႁွတ်ႉပွတ်ႉ တီႈႁဝ်းၶႃႈၵိၼ်ၼႆႉၼႃႇ ၶႃႈတေယွၼ်းၼႄ ဝိဝ်းတီႈလၢၼ်ႉပိူၼ်ႈၶႃႈၼႃႇ။ ၼႆႉ ၶဝ်ႁဵတ်းဝႆႉၶႅမ်ႉၶႅမ်ႉၶႃႈၼႃႇ လၢၼ်ႉၶဝ်။ 这只是加个什么呢？啊，然后我这要不提。 တေယွၼ်းၼႄ တေပဵၼ်ႁဵတ်းၼႆၶႃႈၼေႃႈ သဵင်လၢၼ်ႉမၼ်းၶႃႈၼႃႇ။ 生活，生活腿啊，那该那就光的，可以。 ယဝ်ႉၵေႃႈ တီႈၼင်ႈပိူၼ်ႈၼႆႉ တေပဵၼ်ႁဵတ်းၼႆ။ 哦，对。 ယႂ်ႇယႂ်ႇၵမ်းလဵဝ်။ 哦，没有，我有充电器。 ႁဝ်းတေမႃးၸိမ်းတူၺ်း 有有有。 ႁွတ်ႉပွတ်ႉပိူၼ်ႈၶႃႈၼေႃႈ ဝႃႈဢရသႃႇပဵၼ်ႁိုဝ်ၽွင်ႈၼႆ။ 味道不够，你可以说啊。然后这个 需要什么叫我们。 ႁဝ်းတေမႃးၸိမ်းတူၺ်း။ 啊，可别念哎。 တီႈၼႆႈၼႆႉၶႃႈၼႃႇ ၵူႈၵေႃႉ ဝၢၼ်ႇၽၵ်းဝၢၼ်ႇႁၢင်ႈၵေႃႈ ဝၢၼ်ႇယႂ်ႇဝၢၼ်ႇလူင် ယဝ်ႉၵေႃႈ တီႉသျူႉ ဢၼ်ပိူၼ်ႈပၼ်ၸဵတ်ႉမိုဝ်းၼႆႉၶႃႈၼႃႇ။ မွင်းၼႆႉ မီးသွင်သီ တေလႆႈဝႃႈ ဢယႃႇပႃႇယႃႇလီၼႃႇ ဢၼ်ဝႃႈၼၼ်ႉတႄႉ ဝၢၼ်ႇၶဝ်ႈ ဝၢၼ်ႇၽၵ်း ဝၢၼ်ႇယႂ်ႇ ဝၢၼ်ႇလူင်။ ၵမ်းၼႆႉ လၢႆလၢႆၵေႃႉၵေႃႈ တေမီးၵႂၢမ်းထၢမ်ဝႃႈ ဢူဝ်း သၢႆမွၵ်ႇၶွမ်ႇၶဝ်ၵေႃႈ ၵိၼ်ၼႆႉ တေလႆႈဝႃႈၸိူင်ႉႁိုဝ် ၸွင်ႇမၼ်းၵႃႈၼႆၶႃႈၼေႃႈ။ ၵေႃႈပေႃးထၢမ်ဝႃႈၵႃႈႁႃႉၼႆ မၼ်းၵေႃႈယူႇတီႈပဵၼ်သႅင်ႇပဵၼ်ႁၢၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇ ႁွတ်ႉပွတ်ႉ တီႈႁဝ်းၶႃႈၵိၼ်ယူႇမိူဝ်ႈလဵဝ်ၼႆႉ ပေႃးမႃးသွၼ်ႇ ငိုၼ်းထႆးၼႆႉ တေမွၵ်ႈ 1,000 ပၢႆ ၸိူင်ႉၼႆၶႃႈၼႃႇ။ ၼိုင်ႈမေႃႈၼၼ်ႉၶႃႈၼေႃႈ။ တေပဵၼ်ႁဵတ်းၼႆၶႃႈ။ ပေႃးဝႃႈႁဝ်းၶႃႈသင်ႇ တၢင်ႇမဵဝ်းမႃးထႅင်ႈၼႆၵေႃႈ တေလႆႈၸၢႆႇထႅင်ႈ တေပဵၼ်မွၵ်ႈၵႃႈၼႆႉၶႃႈ။ တေၸိမ်းတူၺ်းၶႃႈၼႃႇ ဝႃႈဢရသႃႇပဵၼ်ႁိုဝ်ၽွင်ႈ။ မၼ်းၵတ်းႁႅင်းၼႃႇၶႃႈ မၢင်ပွၵ်ႈၶႃႈ သႂ်ႇမၢၵ်ႇႁွမ်ပေႃး ၶႂ်ႈၵႂၢင်ႈမူတ်းယဝ်ႉ။ ၵတ်းႁႅင်းၼႃႇ ၶႂ်ႈၵႂၢင်ႈမူတ်းယဝ်ႉ ၶႂ်ႈႁႅင်းၼႃႇ ၶႂ်ႈၼင်ႈယဝ်ႉၵေႃႈၶႂ်ႈ။ ဢၼ်ၼႆႉပဵၼ်ၽၵ်းၵၢင်ၵေႃႈမူတ်း။ ဢေႃႈ ႁွတ်ႉပွတ်ႉၶဝ်ဢၢပ်ႇဝၢၼ်ၶႃႈ မီးႁဵတ်းႁႂ်ႈ ၵတ်းႁႂ်ႈၼႆ ၵိၼ်ၸိူင်ႉၼႆၶႃႈၼႃႇ လႅပ်ႈၼႆၶႃႈၼႃႇ ပီႈၼွင်ႉၶႃႈ။ ပေႃးယဝ်ႉၵေႃႈ တီႈမိူင်းၶႄႇၼႆႉ ပိူၼ်ႈပၼ်ၸေႃႉၶႃႈၼႃႇ တေလႆႈယိပ်းထူႇ တေလႆႈယိပ်းမႆႉထူႇၵူၺ်း ၸိူင်ႉၼႆၶႃႈ။ ဢၼ်တီႈႁဝ်းၶႃႈဢဝ်ၼႆႉတႄႉၵေႃႈ ပဵၼ်ႁွတ်ႉပွတ်ႉ တူမ်ႈသုပ်ႉၵႆႇ ၵႆႇလမ် လေႃးႁဵပ်းၼႆၶႃႈဢေႃႈ။ မႃးၵိၼ်ၸွမ်းၵၼ်ၶႃႈ မႃးၵိၼ်ၸွမ်းၵၼ်ၶႃႈ ဢူၺ်းၵေႃႉ ဢူၺ်းသီႇႁဝ်း ထွမ်ႇၵၼ်ယူႇတီႈလႂ်တၢင်းလႂ် တွင်ႈတၵ်ႉမႃးလႆႈၶႃႈၼႃႇ။ ယဝ်ႉၵေႃႈ ၶႂ်ႈပၼ်တၢင်းႁၼ်ထိုင်ၸိူင်ႉႁိုဝ်ၼႆၵေႃႈ ယိၼ်းလီႁပ်ႉတွၼ်ႈၶႃႈၼေႃႈ။ ၵေႃႈၼႆႉၶႃႈ ၼႂ်းလိူၼ်ထူၼ်ႈထီႉ 11 ပီ 2023 ၼႆႉတႄႉၵေႃႈ ပဵၼ်လိူၼ်တီႈဢၼ်ၶႃႈၸၢႆးမွၵ်ႇႁွမ် ဢွၵ်ႇၶၢဝ်းတၢင်းၼၼ်ႉၶႃႈၼႃႇၼေႃႈ၊ ဢွၵ်ႇၶၢဝ်းတၢင်းလဵပ်ႈႁဵၼ်း လၢႆတီႈလၢႆတၢင်း ၸိူင်ႉၼႆၶႃႈဢေႃႈ။ ဢမ်ႇဝႃႈတေပဵၼ်လွင်ႈယူႇလွင်ႈၵိၼ် လွင်ႈသိုပ်ႇသၢင်ႈႁူမ်ႈပႃးထိုင်တၢင်းၵိၼ်တၢင်းယမ်ႉ သေဢဝ်လႄႈ လၢႆလၢႆမဵဝ်းၼၼ်ႉၶႃႈၼႃႇၼေႃႈ။ ၵေႃႈ ဢဝ်မႃးဢုပ်ႇမႃးလၢတ်ႈမႃးသျႄးၼႄပၼ်ပီႈၼွင်ႉၶႃႈ ပီႈၼွင်ႉၶႃႈ တီႈဢၼ်ႁပ်ႉထွမ်ႇႁပ်ႉတူၺ်းၶႃႈၼေႃႈ။ သင်ဝႃႈမီးၵႂၢမ်းထၢမ်ၼႆၶႃႈၼႃႇ ၵေႃႈထၢမ်မႃးလႆႈ။ မိူၼ်ၸိူင်ႉဝႃႈ ၸၢႆးမွၵ်ႇႁွမ် ႁဵတ်းႁိုဝ်ၵႂႃႇထိုင်တီႈဝဵင်းၼၼ်ႉ မီးၶၵ်ႉတွၼ်ႈၸိူင်ႉႁိုဝ် လုၵ်ႉတီႈလႂ်ၵႂႃႇတီႈလႂ် တေလႆႈၶီႇလူတ်ႉၶီႇၵႃး ဢီႈသင်သင်သင်ၸိူင်ႉႁိုဝ်လႄႈ ၸိူဝ်းၼႆႉ ပေႃးၶႂ်ႈႁူႉထၢမ်မႃးလႆႈၶႃႈၼႃႇ။ ၶႃႈတေသျႄးပၼ် ဢၼ်တီႈၶႃႈႁူႉၼၼ်ႉၼႃႇၼေႃႈ ၶႃႈတေသိုပ်ႇသျႄးၼႄပၼ်ပီႈၼွင်ႉၶႃႈ ႁဵတ်းၼႆၶႃႈ။ လႄႈ သင်ဝႃႈ ပီႈပီႈၼွင်ႉၼွင်ႉႁဝ်းၶႃႈ ၽူႈယႂ်ႇၵူၼ်းလူင်ႁဝ်းၶႃႈ ၶႂ်ႈၽိူမ်ႉထႅမ်ၶေႃႈမုၼ်း မိူၼ်ၸိူင်ႉၼင်ႇ ပီႈၼွင်ႉၶႃႈ ဢၼ်ယူႇၼႂ်းပိုၼ်ႉတီႈ ႁႂ်ႈပၼ်ႁႅင်းယူႇ ၶႂ်ႈၽိူမ်ႉထႅမ်ၼႆၵေႃႈ တႅမ်ႈမႃးပၼ်လႆႈၶႃႈၼႃႇ။ ယိၼ်းလီႁူမ်ၸူမ်းႁပ်ႉတွၼ်ႈၶႃႈ။ ပေႃးၼၼ် ၶႃႈတေယွၼ်းၵိၼ်ၶဝ်ႈၵွၼ်ႇၶႃႈၼႃႇ။ ပေႃးလႆႈၸႂ်ၵေႃႈ ယွၼ်းႁႂ်ႈၸွႆႈၵၼ် သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ ၶႃႈ။